ယူႇၸမ်လႆႈၼႃႇတႄႉဢေႃႈ။ မႃး ၵုၵ်း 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 မႃး။ ၼမ်ၼၢဝ် ၼမ်တႄႉၼမ်ဝႃးၼၼ်ႉၼေႃႈဝႃႈ။ ႁွၼ်ႇလႅင် ႁွၼ်ႇလႅင်လႄႈလႃႈၼႆႉ။ ၶီႈပွင်ႈႁႄႉ။ ယၢၼ်ပွင်ႈၼႃႇ ၼၼ်ႉဝႃႈ ပေႃးၼႃႇ။ ဢဝ် လႅၼ်ႈပဵၼ်ၽုင် ပဵၼ်ၽုင် ၵွႆး။ ယွၼ်းၶဝ်ႈၵိၼ်ၶဝ်ႈပိူၵ်ႇၼႆႉ။ လီႁၵ်ႉၼႃႇၼေႃႈ။ ၼၼ်ႉၼႃႇ ၵေႃႈမႆႈတႄႉ ၵေႃႈမႆႈတႄႉ လူၺ်ႈ ၸမ်ၼႃႇပူၼ်ႉတီႈဢေႃႈ။ มันเป็นฝูงเลยน้อยๆ ใช่ไหม พ่อก็กิน ၼႆႉ ယွၼ်းဢုမ်ႈၼႆႉ တူင်ႇ။ อย่าไปเลย พ่อดูนี่มัน ၵႆႇမႄႈသၢဝ် ၼႆႉ ၵႆႇမႄႈသၢဝ် ၼၼ်ႉၼႃႇ อะไรที่มันไม่มีอันนี้อ่ะ မၼ်းပၢႆႈၼႆႉ หมาปลายอ่ะ ตัวไหนอ่ะ มันหมาปลาย ဢေႃႈ อ่ะ อยากกินบ้าง ၵေႃႈၵၵ်ႉၵၵ်ႉၼႆႉၼႆႉ ဢူဝ်ႈ ယွၼ်းဢုမ်ႈၼႆႉၼေႃႈ မၼ်းၸုမ်ႈတူၺ်းၼေႃႈ ႁႄႈလူဝ်ႇ ပဵၼ်ႁိုဝ်ဝႆႉလႃႇ မၼ်းၼႃႇဝႃႈ ႁႃႉ တူၺ်းမၼ်းၼႆႉ ႁႃႉ ဢေႃႈ တူၺ်းလႆႈ ၼေႃႈ ၵေႃႈၵၵ်ႉၵၵ်ႉၵၵ်ႉၼႆႉ ဢဝ် ယင်းၵူဝ်ၵၵ်ႉၵၵ်ႉၼႆႉၼႃႇ ယွၼ်းၵိၼ်တီႈၼေႃႈ ဢဝ် ဝိ ထၢႆႇၸမ်တႃႇပူၼ်ႉတီႈၵေႃႈ တူၺ်းလူး မၢင်ၶဝ်ပိူၵ်ႇတီႈၼႆႉ ၵႆႇၸိူင်ႉၼႆ ယွၼ်းမႃးလဵင်ႉတူဝ်ႁိုဝ် ၼႆႉ ၸွႆႈၼေႃႈ ၵႆႇငႄႈၼႃႇၼႆႉ มันเห็นอ่ะ มันเคยกินอ่ะพ่อ မၼ်းႁဵၼ်း မၼ်းႁွင်ႉဝႃႈငႄႈဝႃႈ။ ထူၼ်ႈၼႃႇ ၼမ်ၼႃႇ ၸႂ်ႈမႆႈတႄႉ လဵဝ် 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 ၸဝ်ႈ พ่อ มันหิวน้ำแหละ ႁိဝ်ၼႃႇ။ มันไก่งวงช้างอ่ะ ဝႆႉတႄႉၵႃႈ ႁဝ်းမႆႈတႄႉ ဝႆႉတီႈတီႈၼႆႉ ဝႆႉတီႈတီႈၼႆႉ รู้ต้องหาตัวอื่นบ้าง ၸၢၼ်ႇတီႈႁေႁေၵေႃႈ ဢမ်ႇႁတ်းၶဝ်ႈမႃး။ ပေႃးဝႆႉ ပွၼ်ႇတိၵ်းတိၵ်း ၼမ်ၼႃယူႇ။ ၼၼ်ႉ တူဝ်ၼၼ်ႉ ႁွင်ႉ ၵၵ်ႉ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 ၵၼ်ၼၼ်ႉ။ พ่อ มันยิงกระสุนอ่ะ มันไม่ยิงกระสุนเลย ใกล้ๆ ပဵၼ်ႁိုဝ်ဝႆႉလႃႇ ၵျိူၵ်ႈၼႆယူႇႁႃႉ မၼ်းပဵၼ်ႁၢင်ႈ။ เดี๋ยว งั้นเดี๋ยวเอาวางมันเพียบเลย ตาย อย่าตามนะ อย่าตาม อย่าตาม ตามพ่อมาเลย ၸူၼ်ၸႂ်ႁၢင်ႈဢႃႈ တွၼ်ႈၼႆႉ ၵူႁွႆႈငွၼ်ႈလႅင်ၼႆႉ မၼ်းဝၢႆးလီၼႃႇ။